မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ ၶႃႈႁဝ်းပဵၼ် ၼၢင်းယီႈႁွမ်ၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၵူၼ်းၼုမ်ႇၸၢဝ်းၶိူဝ်း ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်း ႁူမ်ႈၵၼ်ၸတ်းႁဵတ်း ပၢင်ၵုမ်လူင် Ethnic Youth Conference ဢုပ်ႇၵုမ်ၵၼ် ၵဵဝ်ႇၵပ်းလူၺ်ႈလွၵ်းပိူင်ၾႅတ်ႇတရႄႇ။ လိုၼ်းသုတ်း လႆႈၸႂ်တူၵ်းလူင်းၵၼ်ဝႃႈ တေၵေႃႇတင်ႈဝၢၼ်ႈမိူင်း လူၺ်ႈလွၵ်းပိူင်ၾႅတ်ႇတရႄႇ ဝႃႈၼႆၶႃႈဢေႃႈ။ ၵူၼ်းၼုမ်ႇၵူႈၸၢဝ်းၶိူဝ်း ၼႂ်းၸိုင်ႈတႆးပွတ်းႁွင်ႇ ၸိူဝ်းသူၼ်ၸႂ်တူင်ႉၼိုင် တႃႇသုၼ်ႇလႆႈ သုၼ်ႇပဵၼ်ၵူၼ်း ၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉ ႁူပ်ႉထူပ်းၵၼ် တီႈဝဵင်းလႃႈသဵဝ်ႈ မိူဝ်ႈဝၼ်းထီႉ 14 တေႃႇထိုင်ဝၼ်းထီႉ 16 လိူၼ်မေႇ။ ၵူၼ်းမႃးၶဝ်ႈႁူမ်ႈ မီး 150 ပၢႆ။ ၸၢႆးသႅင်မိူင်း ၽူႈၶၢၼ်ပၢၵ်ႇ ၵေႃႇၵပ်းသၢၼ်ၵူၼ်းၼုမ်ႇတႆး လၢတ်ႈဝႃႈ ယိူင်းဢၢၼ်းတႃႇၵေႃႇသၢင်ႈ လွင်ႈမိုတ်ႈၵိုဝ်းၸမ်ၸႂ်ၵၼ် ၶတ်းၸႂ်ၵေႃႇသၢင်ႈယုမ်ႇယမ် ၼႂ်းၵႄႈၵူၼ်းၼုမ်ႇၵူႈၸၢဝ်းၶိူဝ်း ၼႂ်းၸိုင်ႈတႆး။ ၵွပ်ႈၼၼ်လႄႈ လႆႈဢုပ်ႇၵုမ်ၵၼ် လွင်ႈမိူင်းတႆးလႄႈ လွင်ႈၾႅတ်ႇတရႄႇ။ ပေႃးဝႃႈၾႅတ်ႇတရႄႇၼႆ တီႇမူဝ်ႇၶရေႇသီႇလႄႈ သုၼ်ႇလႆႈၵူၼ်းၵေႃႈ တိုၼ်းၵိုၵ်းပႃးၸွမ်းၼႆ ၵူၼ်းၼုမ်ႇၵမ်ႈၼမ် ဢမ်ႇပွင်ႇၸႂ်။ ၵွပ်ႈၼၼ်လႄႈ ၸင်ႇလႆႈဢုပ်ႇၵုမ်ၵၼ် လွင်ႈၾႅတ်ႇတရႄႇၵႂၢင်ႈၶႂၢင်။ ယၢမ်းလဵဝ် ယွၼ်ႉပိူဝ်ႈဢမ်ႇၸႂ်ႈလွၵ်းပိူင်ၾႅတ်ႇတရႄႇလႄႈ ၼႃႈလိၼ်ၸၢဝ်းၶိူဝ်း ထုၵ်ႇၽႃႇထႅၵ်ႇ ၸႅၵ်ႇၸၵ်း တဵၵ်းတဵင်ပႄႉၵိၼ် ၸၢဝ်းၶိူဝ်း ဢမ်ႇမီးသုၼ်ႇလႆႈၽဵင်ႇပဵင်း ဢမ်ႇၸၢင်ႈၸုၵ်းမၼ်ႈၼိူဝ်ၶႅင်ႈၶႃၸဝ်ႈၵဝ်ႇ ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇမႂ်ႇသုင် ၸဵမ်ၸိူဝ်းၼႆႉ။ ဝၢႆးၵူၼ်းၼုမ်ႇၶဝ် ပွင်ႇၸႂ်ၵဵဝ်ႇၵပ်းလွင်ႈၾႅတ်ႇတရႄႇယဝ်ႉ တူၵ်းလူင်းလႆႈၸႂ်ၵၼ်ဝႃႈ တေႁူမ်ႈမိုဝ်းၵၼ် ၶတ်းၸႂ် ၵေႃႇတင်ႈလႆႈ ႁႂ်ႈပဵၼ်ၾႅတ်ႇတရႄႇ ဝႃႈၼႆၶႃႈဢေႃႈ။ ပၢင်ၵုမ် 3 ဝၼ်းၼၼ်ႉ လႆႈဢုပ်ႇၵုမ်ၵၼ်ၵႂႃႇ မီးသီႇႁူဝ်ၶေႃႈ။ ၵူၼ်းၼုမ်ႇလႄႈ ယႃႈမဝ်းၵမ်၊ လွင်ႈတုမ်ႉတိူဝ်ႉ ယွၼ်ႉၶူင်းၵၢၼ်လူင်ပွင်ၸိုင်ႈ ၼိူဝ်ၵူၼ်းၼုမ်ႇ၊ ၵူၼ်းၼုမ်ႇလႄႈ ပၼ်ႁႃၵၢၼ်မိူင်းၼႂ်းမိူင်း လႄႈတင်း ၵူၼ်းၼုမ်ႇလႄႈ ၵၢၼ်မိူင်း ၸိူဝ်းၼႆႉ။ ပိူင်လူင်တႄႉ လႆႈပိုတ်ႇဢူၵ်းပိုတ်ႇၸႂ် ဢုပ်ႇၵုမ်ၵၼ် လွင်ႈပၼ်ႁႃယႃႈမဝ်းၵမ် ဢၼ်တုမ်ႉယွၼ်ႈၵူၼ်းၼုမ်ႇ ၼႂ်းၸိုင်ႈတႆးပွတ်းႁွင်ႇ၊ လွင်ႈၵၢၼ်ၵေႃႇသၢင်ႈလွင်ႈငမ်းယဵၼ် ဢၼ်ဢမ်ႇထိုင်တီႈထိုင်လႅၼ်လႆႈၼၼ်ႉၵေႃႈ လႆႈဢုပ်ႇၵုမ်ၵႂႃႇ ၵႂၢင်ႈၵႂၢင်ႈၶႂၢင်ၶႂၢင်ၼႆ ၸၢႆးသႅင်မိူင်း ၽူႈၶၢၼ်ပၢၵ်ႇၸုမ်းၵူၼ်းၼုမ်ႇလၢတ်ႈ။ ပၢင်ၵုမ်ဝၼ်းလိုၼ်းသုတ်း ဢွၵ်ႇလိၵ်ႈပိုၼ်ၽၢဝ်ႇ မီးၶေႃႈတူၵ်းလူင်းလႆႈၸႂ်ၵၼ် ႁူၵ်းၶေႃႈ။ တေၶတ်းၸႂ်ႁႂ်ႈပဵၼ်ပိူင်ၾႅတ်ႇတရႄႇ၊ တေႁူမ်ႈၵၼ်ၵႄႈလိတ်ႈပၼ်ႁႃပိူင်ၵူၼ်း ၼႂ်းၵႄႈၸၢဝ်းၶိူဝ်း၊ တေၶတ်းၸႂ်ၶဝ်ႈပႃး တႃႇႁႂ်ႈမူၼ်ႉမႄးလႆႈ ပိူင်ငဝ်ႈပိုင်းမိူင်း၊ တေၵေႃႇသၢင်ႈလွင်ႈယုမ်ႇယမ် ၼႂ်းၵႄႈၵူၼ်းၼုမ်ႇၸၢဝ်းၶိူဝ်းၵႂႃႇတိၵ်းတိၵ်း၊ တေၶတ်းၸႂ်ႁႂ်ႈၵူၼ်းၼုမ်ႇ လႆႈၶဝ်ႈပႃးၼႂ်းၶၵ်ႉၵၢၼ်မိူင်း၊ ၵူၼ်းၼုမ်ႇ တေၶတ်းၸႂ်ပိုတ်ႇႁူပိုတ်ႇတႃပၼ် တႃႇၸိူဝ်းႁၢမ်းသုၼ်ႇလႆႈလဵပ်ႈႁဵၼ်းၵၢၼ်မိူင်း ၵၢၼ်မၢၵ်ႈမီး ပၢႆးပိူင်ၵူၼ်း ပၢႆးပိင်ႇၺႃႇ ၸဵမ်ၸိူဝ်းၼႆႉ။ ဢိင်ၼိူဝ်ပၢင်ၵုမ်လူင်ၵူၼ်းၼုမ်ႇ ၸိုင်ႈတႆးပွတ်းႁွင်ႇ 3 မိုဝ်ႉ 3 ဝၼ်းၼႆႉသေ ၵေႃႇတင်ႈလႆႈ ၵေႃၼႅင်ႈသၢၼ်ၵပ်းသိုပ်ႇၵူၼ်းၼုမ်ႇ။ ၼႂ်းၼၼ်ႉ မီးၽူႈၶဝ်ႈၵေႃၵမ်ၵၢၼ် ငဝ်ႈၵေႃ 21 ၵေႃႉ၊ ပႃးတူဝ်တႅၼ်းၵူၼ်းၼုမ်ႇ ၸဵတ်းၵေႃႉ။ လိူဝ်ၼၼ်ႉၵေႃႈ လႆႈၸႂ်ၵၼ်ဝႃႈ တေၶတ်းၸႂ်ၸတ်းႁဵတ်းပၢင်ၵုမ်လူင်ၵူၼ်းၼုမ်ႇ ၸိုင်ႈတႆးပတ်းပိုၼ်ႉ ဝႃႈၼႆလူးၵွၼ်ႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။